大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်း လိၵ်ႈၶႄႇၼႆၶႃႈၼေႃႈ၊ လၢႆးလၢတ်ႈလိၵ်ႈၶႄႇ လၢႆးလၢတ်ႈၵႂၢမ်းၶႄႇၼႆၶႃႈ။ ဢၼ်ႁဝ်းႁဵတ်းၵူႈဝၼ်းၼၼ်ႉ ဢၼ်ပိူၼ်ႈၸႂ်ႉၼမ်ၼၼ်ႉၼႆၶႃႈၼေႃႈ။ မိူဝ်ႈၼႆႉ တေမႃးလၢတ်ႈၼႄပၼ်ထႅင်ႈၼႆၶႃႈ။ ဢေႃႈၶႃႈ ၼမ်ႇပၢတ်ႉ 26 တေဝႃႈ 谢谢你的帮助 ၼႆၶႃႈၼေႃႈ။ 谢谢你的帮助 ၶွပ်ႈၸႂ်တီႈၸွႆႈထႅမ်ပၼ်ၼၼ်ႉၶႃႈ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပိူၼ်ႈမႃးၸွႆႈႁဝ်းၼႆၶႃႈၼေႃႈ၊ ႁဝ်းၶိုၼ်းဝႃႈ ဢေႃႈ ယိၼ်းၸူမ်းယဝ်ႉ ဢၼ်သူမႃးၸွႆႈႁဝ်းၼႆႉ ယိၼ်းၸူမ်းယဝ်ႉၶႃႈ ၼႆၶႃႈၼေႃႈ။ တေဝႃႈၸိူင်ႉၼၼ်ၶႃႈ။ 谢谢 ၼႆႉ တေဝႃႈ ယိၼ်းၸူမ်းၼႆၶႃႈ။ 你 ၼႆႉ တေဝႃႈ သူၼႆၶႃႈၼေႃႈ။ 你的 ၼႆႉ သူၼႆၶႃႈၼေႃႈ။ 帮助 ၼႆႉ တေဝႃႈ ၸွႆႈထႅမ်ၼၼ်ႉၼႆၶႃႈၼေႃႈ၊ ဢၼ်ၸွႆႈထႅမ်ၼႆၶႃႈၼေႃႈ၊ ၸွႆႈထႅမ်ပၼ်ၼၼ်ႉၼႆၶႃႈ။ 谢谢你的帮助 ၼႆၶႃႈၼေႃႈ။ ၶွပ်ႈၸႂ် ယိၼ်းၸူမ်းၼႆၶႃႈၼေႃႈ၊ ၶွပ်ႈၸႂ်တီႈၸွႆႈထႅမ်ပၼ်ၼၼ်ႉၶႃႈ ၼႆၶႃႈၼေႃႈ၊ တီႈမႃးၸွႆႈထႅမ်ပၼ်ၼၼ်ႉၼႆၶႃႈၼေႃႈ။ 11月 11月 ပေႃးဝႃႈ 谢 သွင်ဢၼ်ၼႆႉ မၼ်းတေဝႃႈ 谢谢 ၼႆၶႃႈၼေႃႈ။ 210 210 ဢၼ် 0 ၼႆႉ မၼ်းတေဝႃႈ မိူၼ်ၸိူင်ႉဝႃႈ ႁဝ်းယိၼ်းၸေးၼႆၶႃႈၼေႃႈ၊ မိူၼ်ၸိူင်ႉဝႃႈ ၵူၼ်းဢၼ်ယႂ်ႇႁႂ်ႈႁဝ်းၼႆ မိူၼ်ၸိူင်ႉဝႃႈ ၵူၼ်းၵေႃႉယႂ်ႇႁႂ်ႈႁဝ်း ဢမ်ႇၼၼ်ၵေႃႈ ၵူၼ်းၽူႈယႂ်ႇႁဝ်း ၸိူင်ႉၼၼ်ၼႆၶႃႈၼေႃႈ၊ ႁဝ်းတေၸႂ်ႉ 0 ၼႆၶႃႈၼေႃႈ၊ ဢၼ် 0 ၼႆၶႃႈၼေႃႈ။ 0 ၼႆႉ ပေႃးဝႃႈ 你 ၼႆတႄႉ မိူၼ်ၸိူင်ႉဝႃႈ ႁဝ်းပဵၼ်တႆးၵေႃႉၵၼ်ၼႆ ၵေႃႉလဵၵ်ႉၵႂႃႇႁဝ်းၼႆ ၸိူင်ႉၼၼ်ၵေႃႈ ၸႂ်ႉလႆႈယူႇၼႆၶႃႈၼေႃႈ။ ဢၼ် 0 ၼႆႉ တေဝႃႈ ယိၼ်းၸေးၼႆၶႃႈၼေႃႈ၊ ပေႃးဝႃႈ ၵူၼ်းဢၼ်ႁဝ်းယိၼ်းၸေးတေႃႇၶဝ် ၸိူင်ႉၼၼ်ၼႆ တေၸႂ်ႉၸိူင်ႉၼၼ်ၼႆၶႃႈ။ တ ပေႃးဢင်း ပင်း ပေႃးဢင်း ပင်း ၼႆၶႃႈ။ 资助 资助 ၼႆၶႃႈ။ 谢谢你的帮助 谢谢你的帮助 ၶွပ်ႈၸႂ်တီႈၸွႆႈထႅမ်ပၼ်ၼၼ်ႉၼႆၶႃႈၼေႃႈ၊ ၶွပ်ႈၸႂ်တီႈၸွႆႈထႅမ်ပၼ်ၼၼ်ႉၼႆၶႃႈ။ ၼမ်ႇပၢတ်ႉ 27 ၼႆၶႃႈၼေႃႈ၊ ဢၼ်ၼႆႉတေဝႃႈ 早上好 ၼႆၶႃႈၼေႃႈ။ 早上好 တေဝႃႈ မႂ်ႇသုင်ၵၢင်ၼႂ်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ 早安 ၼႆၵေႃႈ ပဵၼ်မႂ်ႇသုင်ၵၢင်ၼႂ်ၵၼ်ၶႃႈၼေႃႈ။ 早安 ၼႆၵေႃႈလႆႈၶႃႈ၊ ဢမ်ႇၼၼ်ၵေႃႈ 早上好 ၼႆၶႃႈၼေႃႈ၊ တေဝႃႈ မႂ်ႇသုင်ၵၢင်ၼႂ်ၼႆၶႃႈၼေႃႈ။ ၸိုဝ်ႈဢဝ် 早 သိုဝ်ႈဢင်း 上 ႁိူဝ်ႈဢဝ် 好 早上好 ၼႆၶႃႈ။ 早上好 早上好 မႂ်ႇသုင်ၵၢင်ၼႂ်ၼႆၶႃႈၼေႃႈ။ ၶိုၼ်းမၢႆဝႆႉထႅင်ႈဢၼ်ၼိုင်ႈၶႃႈ၊ ဢၼ်ဝႃႈ 早安 ၼႆၵေႃႈ 早安 ၼႆၵေႃႈ မၼ်းတေဝႃႈ မႂ်ႇသုင်ၵၢင်ၼႂ်ၵေႃႈ မိူၼ်ၵၼ်ၶႃႈၼေႃႈ။ မၢင်ၵေႃႉ ပေႃးပိူၼ်ႈလၢတ်ႈႁဝ်းမႃးဝႃႈ ပိူၼ်ႈတေဢမ်ႇလၢတ်ႈဝႃႈ 早上好 ၼႆၶႃႈၼေႃႈ၊ မၢင်ၵေႃႉၵေႃႈ တေလၢတ်ႈယူႇ။ ပေႃးဝႃႈပိူၼ်ႈဝႃႈ 早安 ၼႆၵေႃႈ ဢမ်ႇႁူႉၼႆၶႃႈၼေႃႈ၊ မၼ်းမိူၼ်ၵၼ်ၵူၺ်းၼႆၶႃႈၼေႃႈ။ 早上好 ႁိုဝ် ဢမ်ႇၼၼ်ၵေႃႈ 早安 ႁိုဝ်ၼႆၵေႃႈ မၼ်းမိူၼ်ၵၼ်ၵူၺ်းၶႃႈ၊ မႂ်ႇသုင်ၵၢင်ၼႂ်ၼႆၶႃႈၼေႃႈ။ ၼမ်ႇပၢတ်ႉ 28 တေဝႃႈ 中午好 ၼႆၶႃႈၼေႃႈ။ 中午好 တေဝႃႈ မႂ်ႇသုင်ဝၢႆးဝၼ်း မႂ်ႇသုင်ၵၢင်ဝၼ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းႁၼ်ပိူၼ်ႈၵၢင်ဝၼ်းၸိူင်ႉၼၼ် တေဝႃႈ 中午好 ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တေဝႃႈ 午安 ၼႆၶႃႈၼေႃႈ။ 午安 ၼႆႉ တီႈ 午 ၼႆၶႃႈၼေႃႈ။ W ႁႂ်ႈယူႇၼႆႉ ဢၼ်ၼႆႉ 午 ၼႆၶႃႈၼေႃႈ။ တေဝႃႈ 午安 午安 ၼႆၵေႃႈ မၼ်းမိူၼ်ၵၼ်ယဝ်ႉၼႆၶႃႈၼေႃႈ။ တေဝႃႈ မႂ်ႇသုင်ၵၢင်ဝၼ်းၼႆၶႃႈၼေႃႈ။ 中午好 ၼႆၵေႃႈ မႂ်ႇသုင်ၵၢင်ဝၼ်းၶႃႈၼေႃႈ။ ၸိုဝ်ႈဢူင်း 中午 ၼႆၶႃႈၼေႃႈ။ ႁိူဝ်ႈဢဝ် 好 中午好 ၼႆၶႃႈ။ 中午好 中午好 ဢမ်ႇၼၼ်ၵေႃႈ 午安 ၼႆၶႃႈၼေႃႈ။ 午安 午安 ၼႆၶႃႈၼေႃႈ။ တေပဵၼ်မႂ်ႇသုင်ၵၢင်ဝၼ်းၶႃႈၼႆၶႃႈ။ ဢေႃႈၶႃႈ ၼမ်ႇပၢတ်ႉ 29 ၼႆၶႃႈၼေႃႈ။ ၼမ်ႇပၢတ်ႉ 29 တေဝႃႈ 晚上好 晚上好 တေဝႃႈ မႂ်ႇသုင်တၢင်းၶမ်ႈၼႆၶႃႈၼေႃႈ။ မႂ်ႇသုင်တၢင်းၶမ်ႈၼႆၶႃႈ။ တေပဵၼ်တၢင်းၶမ်ႈၼႆၶႃႈ။ ဢမ်ႇၸႂ်ႈဝႃႈၵၢင်ၶိုၼ်းၼႆၶႃႈၼေႃႈ။ ဢမ်ႇၸႂ်ႈဝႃႈၵၢင်ၶိုၼ်းၶႃႈ။ ၼႆႉတေပဵၼ်တၢင်းၶမ်ႈ မိူၼ်ၸိူင်ႉဝႃႈ 5 ၼႃႇရီ 6 ၼႃႇရီ 7 ၼႃႇရီ ၸိူင်ႉၼၼ် ၶဝ်တေဝႃႈတၢင်းၶမ်ႈၶႃႈၼေႃႈ။ တေဝႃႈ 晚上好 ၼႆၶႃႈၼေႃႈ။ ဝေႃးဢၼ်ဝၼ် ဝူးဢၼ်ဝၼ် ဝူးဢၼ်ဝၼ် သိုဝ်ႈဢင်းသၢင်ႇ သိုဝ်ႈဢင်းသၢင်ႇ ႁိူဝ်ႈဢဝ်ႁဝ် ႁိူဝ်ႈဢဝ်ႁဝ် 晚上好 晚上好 မႂ်ႇသုင်တၢင်းၶမ်ႈၼႆၶႃႈၼေႃႈ။ ၼမ်ႇပၢတ်ႉ 30 ၼႆၶႃႈၼေႃႈ။ 晚安 ၼႆ တေဝႃႈ မိူၼ်ၸိူင်ႉဝႃႈ တေၼွၼ်းယဝ်ႉၼႆ တေၼွၼ်းယဝ်ႉ ၽၢတ်ႇၵၼ်တေၼွၼ်းၸိူင်ႉၼၼ် 晚安 ၼႆၶႃႈၼေႃႈ။ ၸိူင်ႉၼၼ်ၶႃႈ မိူၼ်ၸိူင်ႉဝႃႈ မႂ်ႇသုင်ၵၢင်ၶမ်ႈၼႆၶႃႈၼေႃႈ မႂ်ႇသုင်ၵၢင်ၶိုၼ်းၼႆၶႃႈၼေႃႈ ႁႂ်ႈၼွၼ်းလပ်းၾၼ်လီ ၸိူင်ႉၼၼ် မၼ်းတေပဵၼ်ၸိူင်ႉၼၼ်ၶႃႈၼေႃႈ တေဝႃႈ ဝၼ်းဢၢၼ်းၼႆၶႃႈ။ ဝၼ်းဢၢၼ်းၼႆ လိုၵ်ႉယဝ်ႉ မိူၼ်ၸိူင်ႉဝႃႈ တေၶဝ်ႈၼွၼ်းယဝ်ႉ ၸိူင်ႉၼၼ် ဝၼ်းဢၢၼ်း ၶဝ်တေဝႃႈၸိူင်ႉၼႆၶႃႈၼေႃႈ။ ဝၼ်းဢၢၼ်း ၼွၼ်းလပ်းၾၼ်လီ ဢမ်ႇၼၼ်ၵေႃႈ ၾၼ်လီ တေဝႃႈၸိူင်ႉၼၼ်ၶႃႈ။ ဝူးဢၢၼ်း ဝၼ်းဢၢၼ်း ဝၼ်းဢၢၼ်း ၼႆၶႃႈၼေႃႈ။ ဝူးဢၢၼ်း ဝၼ်းဢၢၼ်း ဝၼ်းဢၢၼ်း ၼႆၶႃႈ။ ဝၼ်းဢၢၼ်း မႂ်ႇသုင်ၵၢင်ၶိုၼ်း ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ တေၼွၼ်းယဝ်ႉၼႃႇ ၼွၼ်းလပ်းၾၼ်လီ ၾၼ်လီ ၸိူင်ႉၼၼ်ၶႃႈၼေႃႈ။ 31 တေဝႃႈ 很高兴见到你 ၼႆၶႃႈၼေႃႈ။ 很高兴见到你 ၼႆ တေဝႃႈ ယိၼ်းၸူမ်းလႆႈထူပ်းၵၼ်ၶႃႈ ၼႆၵေႃႈ မိူၼ်ၸိူင်ႉဝႃႈ ႁဝ်းယၢမ်ႈႁူႉၸၵ်းၵၼ်ယဝ်ႉ ၼႆၶႃႈၼေႃႈ။ ဢၼ်ၼႆႉ မိူၼ်ၸိူင်ႉဝႃႈ ႁဝ်းယၢမ်ႈႁူႉၸၵ်းၵၼ်ယဝ်ႉႁေ ၶိုၼ်းမႃးထူပ်းၵၼ် ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉ တေဝႃႈၸိူင်ႉၼၼ်ၵေႃႈလႆႈ ၼႆၶႃႈ။ 很高兴见到你 ၼႆၶႃႈၼေႃႈ။ ႁႄ ဢိူင်ႇ ႁိူင်ႇ ၵႄႇ ဢဝ် ၵဝ် သီႇ ယိင်း သိင်ႇ ၸီႇ ယီႇ ဢႅၼ်ႇ ၸႅၼ်ႇ ၼႆၶႃႈၼေႃႈ။ ၸီႇ ယီႇ ဢႅၼ်ႇ ၸႅၼ်ႇ တႄႇ ဢဝ် တဝ်ႉ ၼႄ ယီႇ ၼီႇ 很高兴见到你 ၼႆၶႃႈၼေႃႈ။ ယိၼ်းၸူမ်းလႆႈထူပ်းၵၼ်ၶႃႈ ၼႆၶႃႈ။ မိူၼ်ၸိူင်ႉဝႃႈ ႁဝ်းၽၢတ်ႇၵၼ်ႁိုင်ယဝ်ႉ ၶိုၼ်းမႃးထူပ်းၵၼ် ၸိူင်ႉၼၼ် ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ 很高兴见到你，很高兴见到你 ၼႆၶႃႈ။ ၼမ်ႇပၢတ်ႈ 32 တေဝႃႈ 很高兴认识你，很高兴认识你 ၼႆၶႃႈ။ 认识你 ၼႆ တေဝႃႈ မိူၼ်ၸိူင်ႉဝႃႈ မၼ်းၸႂ်ႉလႆႈတင်းသွင်မဵဝ်းၶႃႈၼေႃႈ။ ယိၼ်းၸူမ်းလႆႈႁူႉၸၵ်းသူ ၼႆၶႃႈၼေႃႈ။ ႁဝ်းဢမ်ႇပႆႇယၢမ်ႈႁူႉၸၵ်းၵၼ်သေပွၵ်ႈ ႁဝ်းမႃးႁူႉၸၵ်းၵၼ် ၼႆၶႃႈၼေႃႈ။ ဢၼ်ၼႆႉ ႁဝ်းဢမ်ႇပႆႇယၢမ်ႈႁူႉၸၵ်းၵၼ်သေပွၵ်ႈ ႁႂ်ႈမႃးႁူႉၸၵ်းၵၼ်ၵေႃႈ ၸႂ်ႉလႆႈ။ ဢမ်ႇၼၼ်ၵေႃႈ မိူၼ်ၸိူင်ႉဝႃႈ ႁဝ်းယၢမ်ႈႁူႉၸၵ်းၵၼ်ယဝ်ႉ ႁဝ်းဢမ်ႇႁၼ်ၵၼ်ႁိုင် ၸိူင်ႉၼၼ်ၵေႃႈ ဝႃႈလႆႈယူႇ ၼႆၶႃႈၼေႃႈ။ 很高兴认识你 ၼႆၶႃႈၼေႃႈ။ ယိၼ်းၸူမ်းလႆႈႁူႉၸၵ်းသူ ၼႆၶႃႈ။ ယိၼ်းၸူမ်းလႆႈႁူပ်ႉထူပ်းသူ ၼႆၵေႃႈ လႆႈမိူၼ်ၵၼ် ၼႆၶႃႈၼေႃႈ။ ႁႄ ဢိူင်ႇ ႁိူင်ႇ ၵႄႇ ဢဝ် ၵဝ် သီႇ ယိင်း သိင်ႇ ရႄႇ ရႄႇ ဢိူင်ႇ ရိူင်ႇ ၼႆၶႃႈၼေႃႈ။ သီႇ ယီႇ သီႇ ၼႄ ယီႇ ၼီႇ 很高兴认识你，很高兴认识你 ၼႆၶႃႈၼေႃႈ။ 33 ၼႆၶႃႈၼေႃႈ။ 祝你好运 ၼႆၶႃႈၼေႃႈ။ 祝 ၼႆႉ မိူၼ်ၸိူင်ႉဝႃႈ ႁဝ်းသူးတွင်းပၼ်ပိူၼ်ႈ ၼႆၶႃႈၼေႃႈ။ ႁႂ်ႈသူ မိူၼ်ၸိူင်ႉဝႃႈ ႁႂ်ႈသူၵၢမ်ႇလီၼႆ ဢၼ်ၸိူင်ႉၼၼ် ႁဝ်းသူးတွင်းပၼ်ပိူၼ်ႈ ၸိူင်ႉၼၼ်ၶႃႈၼေႃႈ။ 祝 ၼႆႉ ယွၼ်းႁႂ်ႈ ၼႆၶႃႈၼေႃႈ။ တေဝႃႈ ၵႂၢမ်းတႆးႁဝ်း တေဝႃႈ ယွၼ်းႁႂ်ႈ ၼႆၶႃႈၼေႃႈ။ 你好运 ၼႆၶႃႈၼေႃႈ။ 祝你好运 တေဝႃႈ ႁႂ်ႈသူၵၢမ်ႇလီ ၼႆၶႃႈၼေႃႈ။ သူင်ႇလီ ၼႆၶႃႈၼေႃႈ။ ၵၢမ်ႇလီ ၼႆၶႃႈၼေႃႈ။ 祝 ၸိုဝ်ႈ ဝူႈ 祝 ၼႆၶႃႈၼေႃႈ။ ၸိုဝ်ႈ ဝူႈ 祝 ၼႄ ယီႇ ၼီႇ ႁႄ ဢဝ် ႁၢဝ် ယီႇ ဝုၼ်ႇ ယုၼ်ႇ ၼႆၶႃႈၼေႃႈ။ 祝你好运 ၼႆၶႃႈၼေႃႈ။ 祝你好运 ႁႂ်ႈသူၵၢမ်ႇလီ ၼႆၶႃႈၼေႃႈ။ ႁႂ်ႈသူင်ႇလီ ၼႆၶႃႈ။ ၼမ်ႇပၢတ်ႈ 34 保重 ၼႆၶႃႈၼေႃႈ။ 保重 保重 ၼႆႉ တေဝႃႈ ၽၢင်ႉသတိ ၼႆၶႃႈၼေႃႈ။ တေဝႃႈ ၽၢင်ႉသတိ မၼ်းတေၸႂ်ႉလႆႈလၢႆတီႈ ၼႆၶႃႈၼေႃႈ။ 保重 ၼႆႉ ပေႃးဝႃႈ ႁႂ်ႈမၼ်းႁၢင်ႈလႆႈတႄႉ တေဝႃႈ ၽၢင်ႉသတိ ၼႆၶႃႈၼေႃႈ။ လုမ်းလႃးတူဝ်ၵဝ်ႇ ၼႆၵေႃႈလႆႈ ၼႆၶႃႈၼေႃႈ။ ၽၢင်ႉတူဝ် ဢမ်ႇၼၼ်ၵေႃႈ ၽၢင်ႉသတိ ၼႆၶႃႈၼေႃႈ။ ၽၢင်ႉသတိၼႆႉ မၼ်းတေမႅၼ်ႈၵႂႃႇ ဢိတ်းၼိုင်ႈ ၼႆၶႃႈၼေႃႈ။ ဢၼ်ၸိူဝ်းၼၼ်ႉၵေႃႈ တေဝႃႈ ဢမ်ႇၸႂ်ႈႁႃႉၼႆ ၸႂ်ႈယူႇၶႃႈ။ တေဝႃႈ ႁဝ်း ၸီႉၸႂ်ႉမၼ်း ဢမ်ႇမိူၼ်ၵၼ် ၼႆၶႃႈၼေႃႈ။ ႁဝ်းၸႂ်ႉလႆႈလၢႆတီႈ ၸိူင်ႉၼၼ်ၶႃႈၼေႃႈ။ 保重 ၼႆၶႃႈ။ ပေႃ ဢဝ် 保 ၸိုဝ်ႈ ဢူင် 重 保重 ပေႃ ဢဝ် 保 ၸိုဝ်ႈ ဢူင် 重 保重 ပေႃ ဢဝ် 保 ၸိုဝ်ႈ ဢူင် 重 保重 ၼႆၶႃႈၼေႃႈ။ 保重 ၽၢင်ႉသတိ ၼႆၶႃႈၼေႃႈ။ 保重 ၽၢင်ႉသတိ ၼႆၶႃႈ။ ၼမ်ႇပၢတ်ႈ 35 တေဝႃႈ 再来 ၼႆၶႃႈၼေႃႈ။ 再来 မႃးထႅင်ႈ ၸိူင်ႉၼၼ် ၼႆၶႃႈၼေႃႈ။ ႁႂ်ႈမႃးထႅင်ႈ 下次再来 下次再来吧။ ၶၢင်ႈပွၵ်ႈၼႃႈၵေႃႈ မႃးထႅင်ႈလႄႈၼႃႇၼႆ မိူၼ်ၸိူင်ႉဝႃႈ ပိူၼ်ႈမႃးလႄႇ မႃးဝႄႉႁိူၼ်းႁဝ်းၼႆ ၸိူင်ႉၼၼ် ၸႂ်ႉလၢႆ ၸိူင်ႉၼၼ်ၶႃႈၼေႃႈ။ ၸႂ်ႉလၢႆ ZAI ၸႂ်ႉ LAI လၢႆ ၸႂ်ႉလၢႆ ၸႂ်ႉလၢႆ ၼႆၶႃႈၼေႃႈ မႃးထႅင်ႈၼႆၶႃႈ။ ၸႂ်ႉလၢႆ မႃးထႅင်ႈၼႆၶႃႈ။ ဢေႃႈၶႃႈ မိူဝ်ႈၼႆႉတႄႉ ၶႃႈၼႆႉၵူၺ်းၵွၼ်ႇၼႆၶႃႈၼေႃႈ။ ပေႃးဝႃႈမီးၽွၼ်းလီ တွၼ်ႈတႃႇပီႈၼွင်ႉႁဝ်းၶဝ်ယူႇၼႆၵေႃႈ ယႃႇပေလိုမ်း သပ်ႉသၶရၢႆႉ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ်ၽွင်ႈၼႆၶႃႈၼေႃႈ။ 谢谢大家，再见。